မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ တပ်ႉသိုၵ်းဢႃႇရႃႇၵၢၼ်ႇ ယိုတ်းလႆႈတပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ သၢမ်ပိုၼ်ႉတီႈ ပေႃးယဝ်ႉၵေႃႈ တီႉၺွပ်းၵုမ်းတူဝ်လႆႈ ၵူၼ်းယွမ်းသိုၵ်း ႁၢႆးသိုၵ်းတင်းၼမ်ၼႆဢေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇဢႃႇရႃႇၵၢၼ်ႇၶႃႈ လႆႈပိုၼ်ၽႄႈ ၶလိပ်ႉဝီႇတီႇဢူဝ်ႇ ဢၼ်ၽူႈမီးပုၼ်ႈၽွၼ်းၶဝ် တီႉၺွပ်းၵုမ်းတူဝ်လႆႈ ႁၢႆးသိုၵ်းၶွင်ၶွင်ႇသီႇသိုၵ်းမၢၼ်ႈ တင်းၼမ်တင်းလၢႆ ၵမ်ႈပႃႈၼမ်တႄႉၵေႃႈ ပဵၼ်သဵၼ်ႈၵူၼ်းၼုမ်ႇၼႆဢေႃႈ ၼႂ်းပိုၼ်ႉတီႈဢၼ်တိတ်းၸပ်း ၾင်ႇပၢင်ႇလၢႆႇ တီႈၼႂ်းၸႄႈမိူင်းရၶႅင်ႇၶႃႈ။ တၢင်းၾၢႆႇတပ်ႉသိုၵ်း AA ၼၼ်ႉၼႆ ယိုတ်းလႆႈပႃးတပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈၶဝ် တင်းမူတ်းၼႆႉ သၢမ်ပိုၼ်ႉတီႈၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ တပ်ႉပၢင်သဝ်းသိုၵ်း 288 ယဝ်ႉၵေႃႈ တပ်ႉပၢင်သဝ်း 188 လႄႈ ထႅင်ႈတီႈၼိုင်ႈသမ်ႉပဵၼ် 148 ဝႃႈႁဵတ်းၸိူင်ႉၼႆၶႃႈ။ ၼႂ်းၶၢဝ်ႇၼႂ်း AA ၶဝ်လၢတ်ႈဝႃႈ ပဵၼ်သမ်ႉဝႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ တေၶတ်းၸႂ်သူင်ႇ ႁိူဝ်းမိၼ်ဝႃႈ တရူၼ်းဝႃႈ ၵွင်ႈလူင်ဝႃႈ သင်ဝႃႈၸိူင်ႉၼႆ ပိုတ်ႇတိုၵ်းသႂ်ႇတပ်ႉသိုၵ်းဢႃႇရႃႇၵၢၼ်ႇ ၼႂ်းပိုၼ်ႉတီႈ မိူၼ်ၸိူင်ႉၼင်ႇ တီႈဝဵင်းဢႃႇရႃႇဝႃႇတီႇ ၸႄႈမိူင်းၶျၢင်း ပိူဝ်ႈတႃႇၵႅတ်ႇၵင်ႈ ၵူၼ်းသိုၵ်းၶွင်ၶဝ် ဝႃႈၼႆသေတႃႉ ၵူၺ်းၵႃႈ ဢမ်ႇၸၢင်ႈၵႅတ်ႇၵင်ႈလႆႈၼၼ်ႉၶႃႈၼႃႇၼေႃႈ။ ထိုင်တီႈ လႆႈသုမ်းပိုၼ်ႉတီႈ တီႈၼၼ်ႈၵႂႃႇ သၢမ်တီႈၼေႃႈ သၢမ်တပ်ႉပၢင်သဝ်း သၢမ်တီႈ ႁဵတ်းၼႆၶႃႈဢေႃႈ။ တၢင်းၾၢႆႇ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ လႆႈသူင်ႇဢဵၼ်ႁႅင်းထႅင်ႈ တင်းၼမ်တင်းလၢႆ ၶဝ်ႈမႃးၼႂ်းပိုၼ်ႉတီႈ ႁိမ်းႁွမ်းဝဵင်းၶဵဝ်ႇၾီႇ ရႃးၶိၼ်း မႅၵ်ႉဝေး လႄႈတင်း ရႃးၶိၼ်း ပႃးၵူဝ်း ၸႄႈမိူင်းၶျၢင်းၼႆၶႃႈ။ ယဝ်ႉၵေႃႈ လႆႈမီးလွင်ႈပိုတ်ႇတိုၵ်းၵၼ် ဝူင်ႈၵၢင် ၶွင်ႇသီႇသိုၵ်းမၢၼ်ႈ လႄႈတင်း တပ်ႉသိုၵ်းဢႃႇရႃႇၵၢၼ်ႇ AA ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ ၶတ်းၸႂ်ၶႃႈၼေႃႈ တီႈတေၶဝ်ႈမႃးတၢင်းလိၼ်ဝႃႈ ၶဝ်ႈမႃးတၢင်းၼမ်ႉဝႃႈ သင်ဝႃႈ ႁဵတ်းၸိူင်ႉၼႆ ထိုင်တီႈသွင်ၾၢႆႇၼႆႉ တိုၵ်းၵၼ်ၼင်ႇႁၢဝ်ႈႁႅင်းၶႃႈ။ လႄႈတၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉၵေႃႈ သမ်ႉပဵၼ်ၾၢႆႇတီႈ ပေႉလႆႈၶဝ် တေလႆႈဝႃႈၼႆၶႃႈယဝ်ႉၼေႃႈ။ ထိုင်တီႈႁဵတ်းႁႂ်ႈတီႉၺွပ်းၵုမ်းတူဝ်လႆႈ ၵူၼ်းသိုၵ်းၶွင်ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ တင်းၼမ်တင်းလၢႆ ႁူဝ်ပၢၵ်ႇၵေႃႉမၼ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ဢမရိၼ်းထီႇဝီႇ တၢင်ႇဝႆႉၼႆၶႃႈ။ ၵူၼ်းတီႈဢၼ် ယွမ်းသိုၵ်း ဢၼ်ၾၢႆႇမိူၼ်ၸိူင်ႉဝႃႈ AA ၶဝ်တီႉၺွပ်းလႆႈၼႆႉၼႆ ပိူၼ်ႈႁွင်ႉဝႃႈ ႁၢႆးသိုၵ်းၼႆၼေႃႈ။ ၸွင်ႇမႅၼ်ႈၶႃႈ ပီႈၼွင်ႉၶႃႈ။ မိူၼ်ၸိူင်ႉဝႃႈ ၺႃးၺွပ်းၵႂႃႇႁဵတ်းၼႆၼၼ်ႉၼႃႇၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈလႅၼ်လိၼ်မိူင်းႁူမ်ႈတုမ်လႄႈ မိူင်းထႆး တေႃႇထိုင်မိူဝ်ႈလဵဝ်ၼႆႉ ပၢင်တိုၵ်းဝူင်ႈၵၢင်ၶွင်ႇသီႇသိုၵ်းမၢၼ်ႈလႄႈတင်းၸုမ်းလုၵ်ႉၽိုၼ်ႉယၢင်းၼႆႉၵေႃႈ ဢမ်ႇပႆႇယဝ်ႉၼႆၶႃႈၼေႃႈ ယင်းတိုၵ်ႉမီးယူႇၼႆၶႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈၶဝ် ယင်းတိုၵ်ႉမီးလွင်ႈပိုတ်ႇတိုၵ်းၵၼ်တင်းသိုၵ်းယၢင်း KNLA ယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ တီႈႁိမ်းႁွမ်းဝၢၼ်ႈမိၼ်းလႃးပၢၼ်ႇ တေႃႇၼႃႈၵၼ်တင်းၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၶႃႈ။ မီးလွင်ႈၸႂ်ႉတိုဝ်းတရူၼ်းပွႆႇမၢၵ်ႇလႄႈ ၶိူင်ႈၵွင်ႈယိုဝ်းဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ တီႈႁိမ်းႁွမ်း တပ်ႉပၢင်သဝ်းထီႇသႃးလႄႇ ဢၼ်တေႃႇၼႃႈၵၼ်တင်းၸႄႈဝဵင်းၽူပ်ႉၽြႃး ၸႄႈတွၼ်ႈတၢၵ်ႇၼၼ်ႉ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ သူင်ႇၶိူင်ႈမိၼ် Y-12 ၼႆႉၶႃႈၼႃႇ သူင်ႇတၢင်းၵိၼ်တၢင်းယမ်ႉ ၶိူင်ႈၸႂ်ႉၶူဝ်းတိူဝ်းၸိူဝ်းၼႆႉ ၸဵတ်းႁေႃႇ လူင်းပၼ်ၵူၼ်းၶဝ် ဢၼ်မီးဝႆႉယူႇတီႈတပ်ႉပၢင်သဝ်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ယွၼ်ႉဝႃႈ မိူဝ်ႈလဵဝ်မၼ်းပဵၼ်ၶၢဝ်းၾူၼ်ၼႆၶႃႈၼေႃႈ တေႃႇတၢင်းၵိၼ်တၢင်းယမ်ႉ ၽၢၼ်ႇတၢင်းလိၼ်မိူင်း မိူၼ်ၸိူင်ႉဝႃႈ ၵႂႃႇတၢင်းလိၼ်ၼႆႉၵေႃႈ မၼ်းႁၢမ်ႈယၢပ်ႇဢိတ်းၼိုင်ႈ ႁဵတ်းၼႆၼၼ်ႉၼႃႇၼေႃႈ။ လွင်ႈပိုတ်ႇတိုၵ်းၵၼ် လွင်ႈတေႃႇသူႈၵၼ် ၼႂ်းပွၵ်ႈၵမ်းၼႆႉတႄႉၵေႃႈ ဢမ်ႇပႆႇမီးၽွၼ်းတုမ်ႉယွၼ်ႈ ၶဝ်ႈမႃးတၢင်းၾၢႆႇမိူင်းထႆးၼၼ်ႉၼႃႇၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ပၵ်းတႃပႂ်ႉတူၺ်းယူႇ ၼင်ႇၶိုတ်းၶိုတ်းၸမ်ၸမ် ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းဢၼ်မႃးႁႅင်းထႅင်ႈယူႇၼႆၼေႃႈ။ ႁႅင်းၵၢၼ်ၵေႃႉၼိုင်ႈၶႃႈ ႁဵတ်းတီႈပေႃႈလဵင်ႉတူဝ်ၸဝ်ႈၵဝ်ႇ ထိုင်တီႈပေႃးလူႉသဵင်ႈ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉၼေႃႈ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းထုၵ်ႇၺႃးႁဵတ်းတီႈၼႆသေၵေႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်းလွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈဝၢၼ်ႈမႄႈၵႃႇသႃႇ မူႇထီႉ 13 ဢိူင်ႇမႄႈၵႃႇသႃႇ ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼႆၶႃႈဢေႃႈ။ ႁႅင်းၵၢၼ်ၼၼ်ႉ ၸိုဝ်ႈႁွင်ႉဝႃႈ ၼၢႆးလေးထုၼ်း ဢႃႇယု 28 ပီ ပဵၼ်ၵူၼ်းမိူင်းႁူမ်ႈတုမ်ၶႃႈ။ ပဵၼ်ၵူၼ်းႁပ်ႉၸၢင်ႈႁဵတ်းၼႃး ယဝ်ႉၵေႃႈ သမ်ႉလႆႈႁဵတ်းတီႈပေႃႈလဵင်ႉ ၸိုဝ်ႈႁွင်ႉဝႃႈ ၼၢႆးမႃႇၼူပ်ႉ ဢႃႇယု 53 ပီ ထိုင်တီႈပေႃးလူႉသဵင်ႈသၢႆၸႂ်ယဝ်ႉ မၼ်းၸၢႆးၼႆႉၵေႃႈ ပၢႆႈၵႂႃႇၼႆၶႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ၵိူတ်ႇၶိုၼ်ႈပဵၼ်ၵႂႃႇ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 6 ပီ 2026 တီႈပူၼ်ႉမႃးၼၼ်ႉ မိူဝ်ႈၽွင်းတီႈ ပေႃႈလဵင်ႉၼႆႉၵေႃႈ တိုၵ်ႉၼင်ႈ တိုၵ်ႉၵူမ်ႈၼႃႈသေၵေႃႈ မႄးလူတ်ႉဢီႇတႅၼ် တီႈၼႂ်းၼႃး တီႈၼႂ်းသူၼ်ၼႃးၶဝ်ၼႃႇ ႁၢင်ႇၵႆၵၼ်တင်းႁိူၼ်းၼႆႉ မွၵ်ႈ 1 ၵီႇလူဝ်ႇမႅတ်ႉ ႁဵတ်းၸိူင်ႉၼႆၵႂႃႇ။ မိူဝ်ႈၽွင်းၼင်ႇၼၼ်ၼႆႉၼႆ ၼၢႆးလေးထုၼ်းၼႆႉၵေႃႈ ဢဝ်တင်းသဵမ်ၼႆႉၶႃႈၼႃႇ မႃးၽတ်ႉ မႃးႁဵတ်းတီႈၼၼ်ႉၼႃႇၼေႃႈ။ ထိုင်တီႈဢၼ်ပဵၼ်ပေႃႈလဵင်ႉၼႆႉၵေႃႈ လႆႈႁပ်ႉလွင်ႈတၢင်းၸဵပ်းၵႂႃႇႁႄႉၼႆ။ ၵမ်းၼႆႉ ၵူၼ်းဢၼ်ၶဝ်ႁဵတ်းၵၢၼ်ၸွမ်းၵၼ်ၼၼ်ႉၼႆႉၵေႃႈ လႆႈမႃးၸွႆႈထႅမ် ပေႃးယဝ်ႉၵေႃႈ မႃးႁၢမ်ႈၼၢႆးလေးထုၼ်းၼေႃႈ ဝႃႈယႃႇပေႁဵတ်း ဝႃႈသင်ဝႃႈႁဵတ်းၸိူင်ႉၼႆ။ ၼၢႆးလေးထုၼ်းၼၼ်ႉၵေႃႈ လႆႈပၢႆႈၵႂႃႇၼႆၶႃႈ။ ၵမ်းၼၼ်ႉ ဢၼ်ပဵၼ်ၵူၼ်းႁႅင်းၵၢၼ်ၼၼ်ႉၼႆႉၵေႃႈ လႆႈၸွႆႈဢဝ်တူဝ်ပေႃႈလဵင်ႉၼႆႉၵႂႃႇတီႈႁိူၼ်း ပေႃးယဝ်ႉၵေႃႈ ဢဝ်လၢတ်ႈပၼ်ၺၢတ်ႈပီႈၼွင်ႉ ဝႃႈသင်ဝႃႈႁဵတ်းၼႆၼႃႇၼေႃႈ။ ၵမ်းၼႆႉ ၺၢတ်ႈပီႈၼွင်ႉၵေႃႈ ႁိပ်ႈၼႅတ်ႈဢဝ်တူဝ်ၼၢႆးမႃႇၼူပ်ႉၼႆႉ သူင်ႇၵႂႃႇတီႈႁူင်းယႃမႄႈသွတ်ႇ။ ၵူၺ်းၵႃႈဝႃႈ မၼ်းၸၢႆးတႄႉၵေႃႈ လႆႈလူႉသဵင်ႈသၢႆၸႂ် ဢွၼ်တၢင်းတီႈတေထိုင်ႁူင်းယႃၼႆႉ ယွၼ်ႉၵွပ်ႈပိူဝ်ႈဝႃႈ လႆႈႁပ်ႉလွင်ႈတၢင်းၸဵပ်းႁႅင်းၶႃႈ။ ၵေႃႉပဵၼ်လုၵ်ႈယိင်းၶွင်ၼၢႆးမႃႇၼူပ်ႉ လၢတ်ႈဝႃႈ ၼၢႆးလေးထုၼ်းၼႆႉ မႃးႁဵတ်းၵၢၼ်လႆႈမွၵ်ႈ 1 လိူၼ်ၸိူဝ်းၼႆႉ။ ၼႂ်းဝၼ်းတီႈဢၼ်ပဵၼ်ၼႆႉ ၼၢႆးလေးထုၼ်း လႄႈတင်းၵေႃႉပဵၼ်ပေႃႈၼႆႉ ၵေႃႈလႆႈၶီႇလူတ်ႉႁႅဝ်ၵေႃႈ ၵႂႃႇႁဵတ်းၵၢၼ်ၸွမ်းၵၼ် ၶဝ်သွင်ၵေႃႉလႄႈ ၵူၼ်းႁဵတ်းၵၢၼ်ထႅင်ႈသီႇၵေႃႉ ႁဵတ်းၸိူင်ႉၼႆၼေႃႈ။ လႅပ်ႈတေမီးလွင်ႈၽိတ်းမေႃးၵၼ်လႄႈယဝ်ႉ ထိုင်တီႈပေႃးလႆႈႁဵတ်းတီႈၵၼ်ၸိူင်ႉၼၼ်ၵႂႃႇၼႆၶႃႈ။ ၵေႃႈၶႂ်ႈႁႂ်ႈၽူႈမီးပုၼ်ႈၽွၼ်းၶဝ် ၸွႆႈၸွမ်းႁႃတူဝ်ၼၢႆးလေးထုၼ်းၼႆႉ မႃးပၼ်တူတ်ႈတၢမ်ႇၵႂႃႇ။ ယွၼ်ႉၵွပ်ႈပိူဝ်ႈဝႃႈ ပေႃႈၶဝ်ၼၼ်ႉ ဢမ်ႇၵိုင်ႇလီ လႆႈမႃးလူႉသဵင်ႈသၢႆၸႂ် ၸွမ်းလွင်ႈၸိူင်ႉၼင်ႇၼႆ။ ယွၼ်ႉၵွပ်ႈပိူဝ်ႈဝႃႈ ႁဝ်းၵေႃႈမီးၼမ်ႉၸႂ်မႅင်ႇပၼ်ၼေႃႈ ပၼ်ႁႂ်ႈၶဝ်ႁဵတ်းၵၢၼ်ယူႇတီႈၼႂ်းႁိူၼ်း ဝႃႈသင်ဝႃႈႁဵတ်းၼႆ ႁဝ်းၵေႃႈႁပ်ႉမႃးႁဵတ်းတီႈၵၼ်ၸိူင်ႉၼႆၼႆႉ မၼ်းလီပဵၼ်ၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ၶႂ်ႈႁႂ်ႈပေႃႈၶဝ်ၼၼ်ႉ လႆႈႁပ်ႉလွင်ႈၽဵင်ႇပဵင်းပဵၼ်ထမ်းၼႆၶႃႈဢေႃႈ။ လႆႈႁူႉဝႃႈ ၼၢႆးလေးထုၼ်းၼႆႉ ယၢမ်ႈယူႇတီႈဢိူင်ႇမႄႈၸရဝ်ႇ ၸႄႈဝဵင်းမႄႈရမၢတ်ႈ မႃးၵွၼ်ႇၶႃႈ လႄႈ မီးမေးသွင်ၵေႃႉၼႆၶႃႈဢေႃႈ။ ပီႈၼွင်ႉႁႅင်းၵၢၼ်ၵေႃႈ ႁူႉၸၵ်းမၼ်းလီဝႃႈ ၽူႈၸၢႆးၵေႃႉၼႆႉၶႃႈၼႃႇ။ ဢေႃႈ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၸွမ်းႁႃတူဝ်ၼၢႆးလေးထုၼ်းၼႆႉၼေႃႈ တေၵပ်းသၢၼ်တၢင်းၾၢႆႇၽူႈမီးပုၼ်ႈၽွၼ်း လၢႆတီႈလၢႆတၢင်း ႁႄႉၵေႃႈ ၼင်ႇႁိုဝ်သမ်ႉပေႃးတေၸွမ်းႁႃတူဝ်ၶပ်ႉၶိုင်ၵႂႃႇလႆႈ ၸွမ်းၼင်ႇမၢႆမီႈဝၢၼ်ႈမိူင်းမီး။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ MGR ဢွၼ်ႇလၢႆး တၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၼၼ်ႉၼႃႇဝႃႈ မၼ်းၵေႃႈမီးၸေးၼႃႇၶႃႈၼေႃႈ ႁႅင်းၵၢၼ်တီႈဢၼ်ၶဝ်ႈမႃးႁဵတ်းၵၢၼ်မိူင်းထႆးႁေ ပဵၼ်ၵူၼ်းလီ ၶတ်းၸႂ်ႁဵတ်းၵၢၼ်လႄႈ ၸိူင်ႉၼႆၵေႃႈမီး၊ ႁႅင်းၵၢၼ်တီႈဢၼ်ၶဝ်ႈမႃးႁဵတ်းၵၢၼ်ႁေ ႁဵတ်းၽိတ်းဝႃႈႁၢင်ႈဝႃႈ ႁဵတ်းၸိူင်ႉၼႆ မၼ်းၵေႃႈမီးၼႆၶႃႈၼေႃႈ။ ဢၼ်လီမႆႈၸႂ်တႄႉၵေႃႈ ပေႃးဝႃႈၵူၼ်းသေၵေႃႉၵေႃႉ လႆႈႁဵတ်းလႆႈၽိတ်းလႆႈပိူင်ႈၵႂႃႇၼႆ ပေႃးဝႃႈပိူၼ်ႈၵႂၢတ်ႇလၢင်ႉၵႂၢတ်ႇထတ်းမႃးၼႆၵေႃႈ မၼ်းၵေႃႈႁၢမ်ႈၺႃးပႃးၵၼ် ပႃႈၼဝ်ႈတူင်ႇၼဝ်ႈတၢင်းသႃႇ ဢၼ်ဝႃႈၼၼ်ႉၼႃႇၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႄႈၶႃႈ။ ဢေႃႈ မႂ်ႇသုင်ၶႃႈ။